မိူဝ်ႈတွၼ်ႈဝၼ်းမိူဝ်ႈၼႆႉ ပီၶရိတ်ႉ 2016 လိူၼ်ၸၼ်ႇၼဝႃႇရီႇ သုတ်းထၢႆႉ 31 ဝၼ်း တမ်ႈတီႈဝတ်ႉမႂ်ႇ ဝဵင်းမိူင်းၵွၵ်ႇ တီႈသႃႇထုပတိ သွႆး 44 ၼႆႉၼႆၼေႃႈ။ ၸဝ်ႈၶဝ် ၽႅဝ်မႃးႁေ တေမႃးမဵတ်ႉတႃႇတြႃးပၼ်ၼႆလႄႈ မိူဝ်ႈၽွင်းႁဝ်း ပႆႇႁေႃးတြႃး ပႆႇထွမ်ႇတြႃးၼႆႉ ႁဝ်းဢွၼ်ၵၼ် သူင်ႇၼႆမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆ။ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်မိုဝ်းဝႆႈသေ ထွမ်ႇလီလီ ဝႃႈၸွမ်းလင်ႁဝ်းၸဝ်ႈ ပွၵ်ႈၼိုင်ႈ ယဝ်ႉၵေႃႈ ၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇ ႁပ်ႉမဵတ်ႉတႃႇ ၸွမ်းၵၼ်ၵႂႃႇ သၢမ်ပွၵ်ႈၼႆႉ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး ႁႃမဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ သႃႇထု သႃႇထု သႃႇထု။ ဝၢႆးသေ သူင်ႇၼႆႁပ်ႉဢဝ်မဵတ်ႉတႃႇယဝ်ႉ သိုဝ်ႉမႃးထွမ်ႇတြႃး ပွၵ်ႈတၵႃႇၵူၼ်းၸၢႆးႁဝ်းၶဝ် ပီႈသမ်ႇမႃႇ ၶႂ်ႈၼင်ႈၶႆႇၵူတ်ႇႁႂ်ႈထွမ်ႇတြႃးၼႆၵေႃႈ ၼင်ႈၶႆႇၵူတ်ႇႁႂ်ႈထွမ်ႇတြႃးလႆႈယူႇၼေႃႈ။ ၸိူဝ်းမႄႈႁဝ်းၶဝ်လႄႈသင် ၸိူဝ်းမီးယူႇတၢင်းတႂ်ႈၸိူဝ်းၼႆႉသင်ၼေႃႈ ႁဝ်းသင်ႇထုၵ်ႇၸိူင်ႉႁိုဝ်ၵေႃႈ ၼင်ႈႁႂ်ႈထွမ်ႇဢဝ်တြႃးၵႂႃႇၼေႃႈ။ ၵမ်ႈၽွင်ႈ ၼုင်ႈၵူၼ်ၵိၼ်းၼႆႉ မႃးၼင်ႈၵိၼ်းၼႃႇ ယဝ်ႉၵေႃႈ ဢၼုၺၢတ်ႈပၼ်ႁႂ်ႈလႆႈ ႁဝ်းသင်ႇထုၵ်ႇၸိူင်ႉႁိုဝ်ၼႆၵေႃႈ ႁဝ်း ၼင်ႈႁႄထွမ်ႇဢဝ်တြႃးၵႂႃႇ မိူဝ်ႈၼႆႉၼေႃႈ ဢၼ်ပဵၼ်ၸဝ်ႈတႃႇၼႁဝ်း ဢၼ်လႆႈမႃးလူႇတၢၼ်းထဝၢႆ တမ်ႈတီႈပၢင်လူႇတၢၼ်းႁဝ်းၼႆႉ ၸဝ်ႈတႃႇၼသွမ်းၼႂ်ပဵၼ် ၸၢႆးတၢၼ်းဢွင်ႇ ၼၢင်းမိၼ်ႉမေႃၶဝ်တင်းႁိူၼ်းလႄႈ မူႇပီႈၸုမ်းၼွင်ႉ ၶွင်တူၺ်းယဝ်ႉၶဝ်မိူင်းၵွၵ်ႇ လႄႈသင် ၸဝ်ႈတႃႇၼသွမ်းဝၼ်း မူႇၸုမ်းၸၢဝ်းၶိူဝ်းတႆး မူႇပီႈၸုမ်းၼွင်ႉ ၶွင်တူၺ်း ႁူမ်ႈပႃးပီႈၼွင်ႉၵူႈတီႈတီႈ လႄႈ ၸဝ်ႈတႃႇၼပၢင်တြႃး မၼ်းပဵၼ်ၸၢႆးသႅင်ၸၢႆး ၼၢင်းၼူၼ်းၶၢဝ် ၼၢင်းယိင်းလူင် ၼၢင်းဢူင်းမေႇၶဝ်ပီႈၼွင်ႉ ဝၢၼ်ႈၼွင်လႅင်ပၢင်လူင် ႁဵတ်းပဵၼ်ၸဝ်ႈတႃႇၼပၢင်တြႃး ၸဝ်ႈတႃႇၼလႆႈမႃးႁၢင်ႈၶိူင်ႈလူႇတၢၼ်းမွၵ်ႇ ႁႂ်ႈပဵၼ်မုၵ်ႉၸုမ်း မိူင်းတၢင်ႇၶမ်းၶဝ်ၸွၵ်ႇမႄး လႄႈ ၸၢႆးလဵၵ်ႉ ၼၢင်းၼွင်ႉၼွင်ႉ လူႇပႃးၶဝ်ႈသၢၼ် ၼိုင်ႈထူင်ၼႆႉ ႁဵတ်းပဵၼ်ငဝ်ႈၸဝ်ႈတႃႇၼ မိူဝ်ႈၼႆႉ ႁဝ်းသြႃႇတၵႃႇ လႆႈမႃးထူပ်းၺႃးၵၼ် တမ်ႈတီႈ ငဝ်ႈၸိုင်ႈမိူင်း ဝဵင်းမိူင်းၵွၵ်ႇ တီႈဝတ်ႉမႂ်ႇ တီႈသၢဝ်းတုပတိတ်ႉၼႆႉၼႆၼေႃႈ။ မီးတၢင်းႁူမ်ၸူမ်းဢေႃႈ တႄႇဝႃႈ မိူဝ်ႈၼႆႉ ၶႂ်ႈမႃး မဵတ်ႉတႃႇတြႃးပၼ် ဢၼ်ၸဝ်ႈႁေႃးမႃး တမ်ႈတီႈမိူင်းတႆး ၵူႈဝၢၼ်ႈၵူႈမိူင်း ႁႂ်ႈပၢႆးဝူၼ်ႉႁဝ်း ပေႃးပိၼ်ႇလႅၵ်ႈလၢႆႈ မိူၼ်ၵၼ်ၼၼ်ႉၼႃႇ ၸင်ႇဢဝ်ထမ်းတြႃးတိုၵ်းသူၼ်းပၼ်ၼႆႉ တြႃးႁဝ်းမိူဝ်ႈၼႆႉၼႆႉၵေႃႈ တေႁေႃးပၼ်တြႃး ဢၼ်တွင်းငၢႆႈ ႁူဝ်ၶေႃႈမၼ်းၼႃႇ သႂ်ႇဝႃႈ တြႃး 1 2 3 ၼေႃႈ။ တြႃး 1 2 3 ၼႆႉ တေဢိင်ပိုင်ႈတီႈၼႂ်းပရဝတ်ႉပိုၼ်း ၼႂ်းၶုတ်ႉတၵၼိၵႃႇယ ထေႇရပႃႇတၼ်ႇ ဢၼ်ပဵၼ်သေႃးပႃႇၵသႃႇမၼေႇၼႆႉ ပိုင်ႈဢၼ်ၼၼ်ႉသေလႄႈ တေမဵတ်ႉတႃႇႁေႃးတြႃးပၼ်ၵႂႃႇၼႆလႄႈ ၸိူဝ်းသူၵေႃႈ ႁဝ်းဢွၼ်ၵၼ်ၶဝ်ႈၸႂ်တုင်းထွမ်ႇတူၺ်း ၼေႃႇၶမ်းသေႃးပႃႇၵၼႆႉၼေႃႈ ဢႃႇယု 7 ၶူပ်ႇၼႆႉ လႆႈႁူႉႁၼ်တြႃးထူးၵႂႃႇ ၵေႃႈဝႃႈၼႆလႄႈ ယွၼ်ႉပိူဝ်ႈသင် ဢႃႇယု 7 ၶူပ်ႇ သမ်ႉလႆႈႁူႉႁၼ်တြႃးၵႂႃႇၼႆ ၽြႃးပဵၼ်ၸဝ်ႈၵေႃႈႁေႃးဝႃႈ ပုပ်ႉပေႇၸၵတပုၺ်ႇၺတႃႇ ဢိတံ မုတ်ႉတမံ ပုပ်ႉပေႇၸၵတပုၺ်ႇၺတႃႇ ဢိတံ မင်ႇၵလမုတ်ႉတမံ။ ၸၢတ်ႈၵွၼ်ႇဝၼ်းလင် သင်ဝႃႈလႆႈသဝ်းထၢင်ႇမီးဝႆႉ ၵၢၼ်လီၵုသူဝ်ႇ ပေႃးၼႆၸိုင် မၼ်းၶဝ်ႈပဵၼ်မင်ႇၵလႃႇလီယဝ်ႉ ၶုၼ်ၽီတေႇဝတႃႇဢိူၺ်း ၼႆ ၽြႃးပဵၼ်ၸဝ်ႈႁေႃးလႄႈ ၼေႃႇၶမ်းသေႃးပႃႇၵၼႆႉ ၸၢတ်ႈၵွၼ်ႇဝၼ်းလင် မၼ်းလႆႈႁဵတ်းသဝ်းထၢင်ႇမီးၵုသူဝ်ႇႁၢင်ႈဝႆႉ ႁဝ်းဝူၼ်ႉတူၺ်း ၶၢဝ်းယၢမ်း မိူဝ်ႈပူၼ်ႉမႃး 94 ၵမ်ႇၽႃႇၼႆႉ ႁိုင်ၼႃႇယဝ်ႉ လၢႆၵမ်ႇၽႃႇပုၼ်ႉၵေႃႈ 94 ၵမ်ႇၽႃႇၼၼ်ႉ ၼေႃႇၶမ်းသေႃးပႃႇၵၼႆႉ ပဵၼ်ၵူၼ်းၸၢႆးဢွၼ်ႇၵွင်ႈ မၼ်းၵေႃႈလီၼႃႇ ၵေႃႈႁႃမႆႉမၢၵ်ႇတွၵ်ႇ သမ်ႉၵႂႃႇႁၼ်ႁူးထမ်ႈဢၼ်ၼိုင်ႈ ၶဝ်ႈၵႂႃႇတူၺ်းတီႈၼႂ်းထမ်ႈ သမ်ႉၵႂႃႇႁၼ်ၸဝ်ႈရႁၢၼ်းပႃးၼိုင်ႈ ၽႃႇဝၼႃႇၵၢၼ်တြႃးဝႆႉ။ မၼ်းၸၢႆးၵေႃႈ ၵႂႃႇဢဝ် ၵႂႃႇၶုပ်းဝႆႈလဝ်ႈႁႂ်ႈလီလီငၢမ်းငၢမ်း ၵႂႃႇထၢမ်ၸဝ်ႈၶႃႈ ယွၼ်ႉပိူဝ်ႈသင် ယိပ်းတင်းသွင်ဢၼ် ႁႃႉ မႅၵ်ႇၼမ်ၼႃႇ ဝၼ်းတင်းသွင်ဢၼ် ယဝ်ႉၵေႃႈ မၼ်းၸၢႆးၵႂႃႇၶုပ်းဝႆႈ ၵေႃႈၵႂႃႇတွင်းပၢၼ်ႇဝႆႈထၢမ်ၸဝ်ႈ ယွၼ်ႉပိူဝ်ႈသင် သမ်ႉမႃးယူႇသဝ်း တမ်ႈတီႈၼႂ်းထမ်ႈၼႆႉ ပႃးလဵဝ်ဢူင်လဵဝ်။ မၼ်းၸဝ်ႈဝႃႈ ၵွပ်ႈပိူဝ်ႈၶႂ်ႈလႆႈ ၵႃႇယဝိဝေႇၵ တူဝ်ၵတ်းယဵၼ် ၸိတ်ႉတဝိဝေႇၵ ၸႂ်ၵတ်းယဵၼ်လႄႈ ႁဝ်းၸဝ်ႈ လႆႈမႃးယူႇသဝ်း ၼႂ်းထမ်ႈၼႆႉ ၼင်ႇႁိုဝ်တေပဵၼ် ဢုပတိဝိဝေႇၵ မၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇၼၼ်ႉ ႁဝ်းမႃးၶတ်းၸႂ်ၵၢၼ်ၽႃႇဝၼႃႇ တၵႃႇဢွၼ်ႇဢိူဝ်ႈ။ ၸဝ်ႈၶႃႈ ၸဝ်ႈမႃးယူႇၼႂ်းထမ်ႈၼႆႉၼႆၵေႃႈ ၸႂ်ႈယူႇ ၼႂ်းထိူၼ်ႇၽႃႉလူင်ၶဵဝ်ၼႆႉ သမ်ႉမီးပႃးလဵဝ်ၵူၺ်း။ တီႈထိူၼ်ႇဢၼ်ၼႆႉ သိူဝ်ႁၢႆႉမီႁၢႆႉၵေႃႈမီးၼမ်၊ ထမ်ႈၸဝ်ႈၵေႃႈ သမ်ႉပဵၼ်ထမ်ႈပၢၵ်ႇပဵင်းလိၼ်ၵူၺ်းလႄႈ ၵူဝ်ၸဝ်ႈမီးၽေးၶဵၼ်။ ၵွပ်ႈၼႆလႄႈ ႁႂ်ႈၶႃႈတၵႃႇႁဝ်းလႆႈပဵၼ်ၵၢၼ်လီၵုသူဝ်ႇၼၼ်ႉ တီႈႁူးထမ်ႈၸဝ်ႈႁဝ်းၼႆႉ ၶႃႈယွၼ်းႁဵတ်းၽၵ်းတူသေ ႁႂ်ႈလႆႈလူႇသေၵမ်းၼႆ။ ၸဝ်ႈရႁၢၼ်းၵေႃႈ ဢၼုၺၢတ်ႈပၼ်မၼ်း ႁဵတ်းလႄႈ ၸၢႆးဢွၼ်ႇဢိူဝ်ႈ လႄႈ မၼ်းၸၢႆးၵေႃႈ ၵႂႃႇၽၼ်းမႆႉၵေႃႈ မႃးႁဵတ်းၽၵ်းတူ ႁႂ်ႈလူႇတၢၼ်းပၼ်တီႈထမ်ႈၸဝ်ႈၼၼ်ႉ။ ဢဝ်ယုမ်ႇၼႃႇမွၼ်ႇမႃးမတ်ႉပၼ် ႁႂ်ႈလီလီငၢမ်းငၢမ်း ယႃႇပေႁႂ်ႈတူဝ်သတ်းလႆႈမႃးၵဝ်းၸဝ်ႈႁဝ်းၼႆ။ ႁဝ်းမႃးဝူၼ်ႉတူၺ်း ၸႂ်ဢွၼ်ႇမၼ်းၸၢႆး ဢၼ်ဝႃႈ ႁဵတ်းၽၵ်းတူလူႇႁေ ဢမ်ႇၶႂ်ႈႁႂ်ႈတူဝ်သတ်းႁၢႆႉ မႃးႁဵတ်းတီႈၸဝ်ႈၼၼ်ႉၼႆ ၸႂ်ဢွၼ်ႇသဵၼ်ႈၼႆႉ ပဵၼ်ၸႂ်ႁၢႆႉႁႃႉ ပဵၼ်ၸႂ်လီဢႃႉ။ ပဵၼ်ၸႂ်လီဢႃႉ။ ပေႃးၸႂ်လီၼႆ ၼႆႉပဵၼ် ၽြႃးပဵၼ်ၸဝ်ႈ ၼႆႉပဵၼ်ၸေႇတၼႃႇလီဢႃႉ။ ၸေႇတၼႃႇ ၽိၵ်ႉၶဝေႇ ၵမ်ႇမဝတႃႇမိ ၸေႇတၼႃႇၼႆႉပဵၼ်ၵၢမ်ႇဢေႃႈ ၽြႃးႁေႃးဝႃႈၸိူင်ႉၼႆ။ တၵႃႇႁဝ်းၶဝ် ၸိူဝ်းသူၵေႃႈဝႃႈ ၽႂ်ၽႂ်ၵေႃႈ ၶႂ်ႈႁႂ်ႈၵၢမ်ႇလီၵူႈၵေႃႉ။ ၸိူဝ်းမႃးႁဵတ်းၵၢၼ်တီႈၵုင်းထဵပ်ႈ တီႈမိူင်းၵွၵ်ႇ မိူင်းထႆးၼႆႉ ၶႂ်ႈႁႂ်ႈၵၢမ်ႇႁၢႆႉဢႃႈ ၶႂ်ႈႁႂ်ႈၵၢမ်ႇလီဢႃႈ။ ၽြႃးပဵၼ်ၸဝ်ႈ ပေႃးၶႂ်ႈႁႂ်ႈၵၢမ်ႇလီၼႆ ၸေႇတၼႃႇတေလႆႈလီဝႃႈ။ ဢီႈသင်တေလႆႈလီ။ ႁဝ်းတွင်းဝႆႉ ႁဝ်းၸမ်ဝႆႉ ဢၼ်ပဵၼ်ၼေႃႇၶမ်းသေႃးပႃႇၵၼႆႉ ၸေႇတၼႃႇမၼ်းၼႆႉ မၼ်းဝႃႈ ယႃႇပေႁႂ်ႈၸဝ်ႈရႁၢၼ်းလႆႈၺႃးၽေးၼႆ မၼ်းလူႇတၢၼ်းၽၵ်းတူၼႆႉ လူႇတၢၼ်းၽၵ်းႁၢင်ႈၼေႃႈ။ ၼႆႉပဵၼ်ၸေႇတၼႃႇ မိူဝ်ႈပူၼ်ႉမႃး 94 ၵမ်ႇၽႃႇ။ ယဝ်ႉထႅင်ႈပွၵ်ႈၼိုင်ႈမႃး တီႈထမ်ႈဢၼ်ၼႆႉ ၽြႃးပဵၼ်ၸဝ်ႈသိတ်ႉထတ်ႉထ သမ်ႉယေႃးၶိင်းထႅဝ်မႃး မၼ်းၸၢႆးၵေႃႈ ဢဝ်မွၵ်ႇႁေၵႂႃႇလူႇၼၼ်ႉၼႃႇၼေႃႈ။ မိူၼ်ၸိူင်ႉတၵႃႇႁဝ်းၶဝ် ၸုမ်းတၵႃႇႁဝ်းၶဝ် မိူင်းတၢင်ႇၶမ်းၼေႃႈ မိူင်းတၢင်ႇၵျွၵ်ႉမႄး မႃးလူႇတၢၼ်းမွၵ်ႇၼႆႉ မၼ်းၸၢႆးၵေႃႈ ၵႂႃႇလူႇတၢၼ်းထဝၢႆမွၵ်ႇ ဢဝ်မွၵ်ႇၼႆႉ ၵႂႃႇသိူဝ်းပၼ်တၢင်းၽြႃးပဵၼ်ၸဝ်ႈ တေပႆမႃး ဢဝ်မွၵ်ႇၵႂႃႇသိူဝ်းတီႈၼင်ႈၽြႃးပဵၼ်ၸဝ်ႈဢေႃႈ။ မၼ်းလူႇတၢၼ်းထၢၼ်ပလၢင်ႇမွၵ်ႇပၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶိုၼ်ႈၼင်ႈၼႆၵေႃႈ ဢေႃႈ ၸၢႆးဢွၼ်ႇၵေႃႉၼႆႉ ၸၢတ်ႈၼႆႉၵဝ်ႁေႃးတြႃးပၼ်မၼ်းၵေႃႈ မၼ်းတေဢမ်ႇပႆႇလႆႈတြႃး။ ၵူၺ်းၵႃႈ ၼင်ႇႁိုဝ်မၼ်းတေလႆႈၸိူဝ်ႉၽၼ်းမၼ်းၼၼ်ႉ ၵဝ်ၽြႃးပဵၼ်ၸဝ်ႈတေလႆႈႁေႃးတြႃး ဢၼိၵ်ႉၸပၼ်မၼ်းၸၢႆးဝႃႈ။ တြႃးႁင်ၼေႃႈ တြႃးဢမ်ႇမၼ်ႈဢမ်ႇၵိုမ်း ဢမ်ႇမၼ်ႈဢမ်ႇတဵင်ႈ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈၼႆႉ ႁဝ်းတေဢမ်ႇပႆႇလႆႈတြႃးၵေႃႈ ႁဝ်းတွင်ႉလူဝ်ႇလႆႈထွမ်ႇဢႃႈ။ ပေႃးထွမ်ႇမၼ်းပဵၼ်ႁင် မၼ်းတေပဵၼ်ၸိူဝ်ႉၽၼ်းပႃႇရမီႇႁဝ်း ၸင်ႇတေၶၢၼ်ႉထွမ်ႇတြႃး ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမၼ်းၸၢႆးထွမ်ႇ ၽြႃးပဵၼ်ၸဝ်ႈႁေႃးၵႃႇထႃႇတင်းၼမ် ဢၼ်ၼႂ်းၵႃႇထႃႇတင်းၼမ်ၼၼ်ႉ ဢၼ်သင်ႇၶႃႇတုၽၶဝ်လႆႈယူႇသေႇသေႇၼၼ်ႉ လႆႈပဵၼ် ဢၼိၵ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဝူႇပသမေႃး သုၶေႃး။ သင်ႇၶႃႇရတင်းသဵင်ႈ ဢမ်ႇမၼ်ႈဢမ်ႇတဵင်ႈ ပဵၼ်ႁႂ်ႈလူႉ ၽုတ်းပေႃႇၼေႃႇမႃးၵေႃႈ ၶိုၼ်းမွတ်ႇဝွတ်ႈယဵၼ်ႁၢႆၵႂႃႇ။ သၽေႃးပဵၼ်လူႉမွတ်ႇဝွတ်ႈယဵၼ်ႁၢႆ ဢမ်ႇမီးၼၼ်ႉ ၶဝ်ႈပဵၼ်ၼိပ်ႉပၢၼ်ႇတီႈၵတ်းယဵၼ်ယဝ်ႉၼႆ ၽြႃးပဵၼ်ၸဝ်ႈႁေႃးပၼ်ၵေႃႈ မၼ်းၸၢႆးၵေႃႈပွင်ႇၸႂ်ၵႂႃႇ တြႃးတႄႉ ဢမ်ႇပႆႇလႆႈ ၸွင်ႇလႆႈ မၵ်ႉၽူဝ်ႇတႄႉ ဢမ်ႇပႆႇလႆႈ ၵူၺ်းမၼ်းပွင်ႇၸႂ် ဢေႃႈ သင်ႇၶႃႇရၼႆႉ သင်ႇၶႃႇရၼႆႉ ဢမ်ႇမၼ်ႈဢမ်ႇတဵင်ႈ တူဝ်ၵဝ်ၸၢႆးၼႆႉၵေႃႈ ဢမ်ႇမၼ်ႈဢမ်ႇၵိုမ်းၼႆ မၼ်းၸၢႆးလႆႈၺၢၼ်ႇဢၼိၵ်ႉၸ လႆႈၺၢၼ်ႇၼႃႇ။ ၸိူဝ်းသူၵေႃႈႁဝ်းႁႃး တူဝ်သူၵေႃႈႁဝ်းႁႃးလႃႇ ၸွင်ႇမၼ်းမၼ်ႈၵိုမ်း ၸွင်ႇမၼ်းမၼ်ႈၵိုမ်း မၼ်ႈၵိုမ်းၼေႃႈ။ ႁဝ်းမႃးၼင်ႈထွမ်ႇတြႃး မိူဝ်ႈတေမႃးၼင်ႈမႂ်ႇမႂ်ႇတႄႉ တူဝ်ႁဝ်းဢမ်ႇၵူၼ်ႉၶိုၼ်ႈ ႁဝ်းၼင်ႈႁိုင်မႃး လိူတ်ႇမႃး မႆႈမႃး ၵူၼ်ႉမႃး ၶိုၼ်ႈမႃး သၽေႃးၸွင်ႇမၼ်ႈၵိုမ်း။ ႁဝ်းပေႃးပွင်ႇၸႂ်ဝႃႈ တူဝ်ႁဝ်းဢမ်ႇမၼ်ႈၵိုမ်းၼႆၼႆႉ မၼ်းပွင်ႇဝႃႈ ႁဝ်းႁူႉဢၼိၵ်ႉၸ လွင်ႈဝႃႈဢမ်ႇမၼ်ႈၵိုမ်းၼႆႉ ႁဝ်းႁူႉ။ တႄႇဝႃႈ လွင်ႈဝႃႈ တူဝ်ႁဝ်းဢမ်ႇမၼ်ႈၵိုမ်းၼႆႉ မၼ်းၵေႃႈထၢင်ႇၸႅင်ႈယဝ်ႉ ၸွင်ႇထၢင်ႇၸႅင်ႈ။ ပေႃးဢမ်ႇထၢင်ႇၸႅင်ႈလီ ႁဝ်းၶဵၼ်းၵၼ်ဝႆႉလူး၊ ႁဝ်းၶဵၼ်းၵၼ်ဝႆႉ ထႅင်ႈ 100 ပီမႃး ဝၼ်းဢႃးတိတ်ႉ ၸိူင်ႉၼင်ႇၼႆ ထႅင်ႈ 100 ပီမႃး တင်းၸဝ်ႈသုၶမ်းႁေ တင်းၸိူဝ်းမႃးထွမ်ႇတြႃး မိူဝ်ႈၼႆႉတင်းမူတ်း ထႅင်ႈ 100 ပီ ႁဝ်းၶိုၼ်းမႃးၺႃးၵၼ်တီႈဝတ်ႉမႂ်ႇၼႆႉၼႆ ၽႂ်တေမႃးလႆႈ သမ်ႉလႆႈၵႂႃႇလႂ်မူတ်းလႃႇ။ ၼႅၼ်ႈၸွၼ်မူတ်းလႃႇ ပႃႈၸဝ်ႈသုၶမ်း။ တူဝ်ႁဝ်းမၼ်း မၼ်ႈၵိုမ်းၵႂႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉႁဝ်းပွင်ႇၸႂ် ဢေႃႈ တူဝ်ႁဝ်းၼႆႉ မၼ်ႈၵိုမ်း ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်လီၼႆ။ ၼေႃႇၶမ်းသေႃးပႃႇၵ မၼ်းလႆႈလူႇတၢၼ်းထမ်း ၽၵ်းတူထမ်းႁေ ပလၢင်ႇမွၵ်ႇ ယဝ်ႉၵေႃႈ တူဝ်မၼ်းၵေႃႈ မၼ်ႈၵိုမ်းလူႉႁၢႆ တၢႆၵႂႃႇပဵၼ်ၵူၼ်းလီၽီမျၢတ်ႈ ၵူၼ်းလီၽီမျၢတ်ႈ ၸၢတ်ႈယဝ်ႉပၢၼ် တေတင်ႈသၼ်ႇထေႇ တၢႆတၢႆၵိူတ်ႇၵိူတ်ႇ ဢမ်ႇႁႅင်းႁိူတ်ႇ။ ထိုင်မႃးပၢၼ်ၽြႃးပဵၼ်ၸဝ်ႈၵၵုသၼ်ႇၼၼ်ႉ မၼ်းၸၢႆးၶိုၼ်းလႆႈၺႃးၽြႃး ၵႂႃႇၺႃးၽြႃးၼႂ်းထိူၼ်ႇတီႈၼိုင်ႈၵေႃႈ လႆႈလူႇတၢၼ်း မၢၵ်ႇၽၢၼ်းဢူမ်ၼႆဝႃႇၼေႃႈ။ ဢဝ်မၢၵ်ႇၽၢၼ်းဢူမ်ၼႆႉ လူႇၽြႃးပဵၼ်ၸဝ်ႈ။ မၢၵ်ႇၽၢၼ်းဢူမ်ၼႆႉ ပေႃးၵႂႃႇ မၼ်းႁူင်တူၵ်းမႃး ၽၢၼ်းၵႆႉမႃးယႅမ်ႉၵိၼ်ပိူၵ်ႇၼၼ်ႉၵႂႃႇ ၼိူဝ်ႉယႅမ်ႉၵိၼ်ၵႂႃႇ ဝႆႉၵႅၼ်ႇၵုၵ်ႉၼႂ်းၼၼ်ႉ ႁဝ်းၶိုၼ်းၵႂႃႇတွႆႇၵိၼ် ဢဝ်မၢၵ်ႇႁိၼ်ထုပ်ႉၵိၼ်ၼႂ်းၼၼ်ႉ မၼ်းမၼ်းၼႆႉၼေႃႈ။ မၢၵ်ႇၽၢၼ်းဢူမ်ၼႆႉ ပိူၼ်ႈဝႃႈ ပေႃးၵိၼ်ၼမ်ၵေႃႈမေႃမဝ်း။ ယဝ်ႉၵေႃႈ လူႇတၢၼ်းမၢၵ်ႇၽၢၼ်းဢူမ် ၽြႃးပဵၼ်ၸဝ်ႈၵေႃႈသင်ႇမၼ်း ၸၢႆးဢွၼ်ႇဢိူၺ်း ႁဝ်းႁဵတ်းၵၢၼ်လီၵုသူဝ်ႇၼႆႉ ယႃႇပေၶႂ်ႈမုင်ႈမွင်း ၶႂ်ႈႁဵတ်းယႂ်ႇယႂ်ႇလူင်လူင်ၵမ်းလဵဝ်ဝႃႈ။ မၢင်ၸိူဝ်းၼႆႉ မုင်ႈမွင်း ပေႃးၵဝ်မီးငိုၼ်းၼမ်ၼမ်မႃး ပေႃးၵဝ်လူၺ်းလူၺ်းမႃး ၵဝ်လႆႈႁဵတ်းတၢင်းလူႇတၢင်းတၢၼ်းၼမ်ၼမ် ၵမ်ႈၽွင်ႈ ၶႂ်ႈမီးၸႂ်ၸိူင်ႉၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၽြႃးပဵၼ်ၸဝ်ႈဝႃႈ ယႃႇပေမုင်ႈမွင်း ၶႂ်ႈႁဵတ်းၸိူင်ႉၼၼ်ဝႃႈ မၼ်းႁိူဝ်ႉၸႂ်ဝႃႈ ယႃႇပေလူႇလႆႈဝႃႈ ႁႂ်ႈႁဵတ်းၵႂႃႇ ၼိၵ်ႉသပတ ၼိၵ်ႉသပတၼၼ်ႉ ပွင်ႇဝႃႈႁင် ႁဝ်းလူႇတၢၼ်းၼႆႉ ၼိုင်ႈဝၼ်းၼိုင်ႈဢိတ်းၼိုင်ႈဢိတ်း တွင်ႈလူဝ်ႇလႆႈလူႇတၢၼ်းထဝၢႆၵႂႃႇ ၵူႈဝၼ်းဝၼ်းဝႃႈ ၼိၵ်ႉသပတ။ မၼ်းၸၢႆးၵေႃႈ ထွမ်ႇဢဝ်ၽြႃးပဵၼ်ၸဝ်ႈႁေႃးမႃး ၵႃႈႁိူၼ်းမၼ်း မၼ်းၵႂႃႇၼႆႉ မၼ်းတေၵိၼ်ၶဝ်ႈၽၵ်းမၼ်းႁုင်ဝႆႉၼႆႉ မၼ်းလူႇတၢၼ်းပၼ်ရႁၢၼ်းၶဝ်သၢမ်ပႃး ၼိုင်ႈပႃးၼိုင်ႈၸေႃႉၼိုင်ႈၸေႃႉၼႆႉ ႁဵတ်းၼိုင်ႈဢိတ်းၼိုင်ႈဢိတ်းၵေႃႈ မၼ်းၼၵ်းၸႂ် ၸွင်ႇၼၵ်းၸႂ်။ 1 ဝၼ်း မၼ်းလူတ်ႇၶဝ်ႈဢၼ်သၢမ်ၸေႃႉ သၢမ်ၸေႃႉ၊ 10 ဝၼ်းၵေႃႈ ပဵၼ် 30 ၸေႃႉ၊ 100 ဝၼ်းၵေႃႈ 300 ၸေႃႉ။ ၼႆႉပဵၼ် ၼိၸ်ႉၸၽတ်ႉတ ဝႃႈၵေႃႈ ၶဝ်ႈသွမ်းဢၼ်လူႇတၢၼ်းတႃႇသေႇဝႃႈ။ ဢၼ်ၼႆႉ မၼ်းပဵၼ်ၵုသူဝ်ႇသေႇသေႇ၊ ပေႃးႁိုင်မႃးၵေႃႈ မၼ်းၵေႃႈၼမ်မႃး။ ယဝ်ႉၵေႃႈ သလႃႇၵပတ္တၵေႃႈ မၼ်းၵေႃႈလူႇတၢၼ်းဝႃႈ။ သလႃႇၵပတ္တၼႆႉ မၼ်းပွင်ႇဝႃႈ ၸူၵ်းသလၢၵ်ႇႁေလႄႈ လူႇတၢၼ်းသင်ႇၶႃႇၸဝ်ႈ၊ ႁဝ်းဢမ်ႇလိူၵ်ႈပႃးၼၼ်ႉပႃးၼႆႉ ၵျွင်းၼၼ်ႉၵျွင်းၼႆႉ ႁဝ်းဢမ်ႇလိူၵ်ႈ။ ယဝ်ႉၵေႃႈ ႁဝ်းသုၼ်ႇၸဝ်ႈပႃးလႂ် ၺႃးပႃးလႂ် ႁဝ်းၵေႃႈၸူၵ်းမႄး ၸူၵ်းသလၢၵ်ႇၼၼ်ႉ။ ႁဝ်းၺႃးၸိုဝ်ႈၸဝ်ႈၵျွင်းဝတ်ႉပႃးၼႆႉ လႆႈသင်ႇၶႃႇသၢမ်ၸဝ်ႈၼႆၵေႃႈ ႁဝ်းပၢင်းမိူဝ်းႁေ ဝႆႉပဵၼ်တပႄးၽြႃး ႁဝ်းမိူဝ်းလူႇတၢၼ်းၼႆႉ ႁွင်ႉဝႃႈ သလႃႇၵပတ္တၼႆႉ သွမ်းသလၢၵ်ႇၼႆႉ။ ၵႂၢမ်းတႆးႁဝ်းဝႃႈ သွမ်းသလၢၵ်ႇ။ မၢၼ်ႈၶဝ်ၼႆႉၵေႃႈဝႃႈ သႃႇယတၢၼ်ႇ၊ မၢင်ၵေႃႉဝႃႈ မႁႃႇတူၵ်း ဢၼ်ဝႃႈၼၼ်ႉၼႃႇ ၼေႃႈ။ မိူင်းတႆးႁဝ်းၵေႃႈ ယၢမ်ႈႁဵတ်းယူႇၼႆၼေႃႈ။ မိူင်းထႆးတႄႉ မီးတႄႉၵေႃႈ ဢမ်ႇႁူႉ ဝႆႉၵွၼ်ႇ။ ယဝ်ႉဝႃႈ မၼ်းလူႇတၢၼ်းဢၼ်ၼၼ်ႉ ႁဵတ်းၼၼ်ၼႆႉ ယဝ်ႉၵႂႃႇၸၢတ်ႈ ယဝ်ႉပၢၼ်ထိုင်မႃး ပၢၼ်ၽြႃးၵေႃးတမၼႆႉ မၼ်းၸၢႆးၵေႃႈ မႃးၵိူတ်ႇပဵၼ်ၵူၼ်းၸၢႆး တီႈမိူင်းရႃႇၸၵႁ မိူင်းရႃႇၸၵျူဝ်ႇ။ ၼႂ်းပိုၼ်းၼၼ်ႉၼႆႉၵေႃႈဝႃႈ မီးၶႃသွင်ၵေႃႉ မႄႈလုၵ်ႈ ယူႇၸွမ်းၵၼ်ၼႆ။ မၼ်းၸၢႆး ဢႃႇယုလႆႈမႃး 7 ၶူပ်ႇ ပဵၼ်ၵူၼ်းၸၢႆးဢွၼ်ႇ ၸိုဝ်ႈႁွင်ႉဝႃႈ သေႃးပႃႇၵ။ ၸိုဝ်ႈႁွင်ႉဝႃႈႁိုဝ်ၵေႃႈ ၸၢႆးသေႃးပႃႇၵၼႆႁႄ။ မႄႈမၼ်းၼၼ်ႉလႄႈ ပဵၼ်မႄႈႁၢင်ႉႁိုဝ် ပဵၼ်မႄႈမၢႆႈႁိုဝ်တႄႉၵေႃႈ ပိူၼ်ႈဝႃႈပႃးၼၼ်ႉၼၼ်ႉၼေႃႈ။ ဝႃႈမီးၶႃသွင်ၵေႃႉ မႄႈလုၵ်ႈ ယူႇႁူမ်ႈၵၼ်ၼႆ။ ၵႂၢမ်းႁဝ်းပိူၼ်ႈသမ်ႉဝႃႈၸိူင်ႉႁိုဝ်၊ ပေႃးၽူဝ်တၢႆ ပိူၼ်ႈႁွင်ႉဝႃႈမႄႈမၢႆႈ၊ ပေႃးၽူဝ်ပၢႆႈ ပိူၼ်ႈႁွင်ႉဝႃႈမႄႈႁၢင်ႉၼႆလႄႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးဢမ်ႇသင်လၢင်းၸႂ် ႁဝ်းဢဝ်ၵႂၢမ်းၸဝ်ႈတႃႇသႅင်မႃးလၢတ်ႈၵၼ်ၼႆႉ မၼ်းတေပွင်ႇၸႂ်ငၢႆႈ။ လႄႈသေလၢႆ ၸဝ်ႈတႃႇသႅင်ႁဝ်း သဵင်ႈၵၢမ်ႇသုတ်းမုၼ် ၶဝ်ႈသူၼ်မႁႃၶမ်းၵွၼ်ႇ ပႅတ်ႈႁဝ်းပီၵၢႆၼေႃႈ။ ႁဝ်းၵေႃႈလႆႈမႃးပွႆးသၢင်းၵျူဝ်ႇမၼ်းၸဝ်ႈ။ ၸဝ်ႈသြႃႇတႃႇသႅင်မၼ်းဝႃႈၸိူင်ႉႁိုဝ်၊ မႄႈႁၢင်ႉမႄႈမၢႆဝႃႈ မၼ်းႁဵတ်းႁိုဝ်တႅၵ်ႇလႅင်းၵၼ်။ မီးၸဝ်ႈႁေႃၶမ်းၸႂ်ၵူတ်ႉၸဝ်ႈၼိုင်ႈဝႃႈ၊ ၸဝ်ႈႁေႃၶမ်းၸႂ်သိူဝ် ၸႂ်ၵူတ်ႉဢႃႈ၊ မၼ်းၵေႃႈလႄႇဝၢၼ်ႈလဝ်ႈမိူင်းဢေႈ၊ ၶီႇၸၢင်ႉဢေႈ လႄႇဝၢၼ်ႈလႄႇမိူင်း။ သမ်ႉၵႂႃႇႁၼ်ၼၢင်းယိင်းၵေႃႉ ႁၢင်ႈလီႁၢင်ႈငၢမ်းၼႃႇ၊ ၸႂ်ၸပ်းတိတ်းပႆလႄႈ ၽႅဝ်မႃးတီႈႁၢင်ႈတီႈႁေႃၵေႃႈ ၸႂ်ၸပ်းၼွၼ်းလပ်းလႆႈဝႃႈ။ ၸႂ်တပဵင်းၵႂႃႇၸွပ်ႇမႃးလူး၊ ၼၢင်းယိင်းၵေႃႉၼၼ်ႉ ႁၢင်ႈလီၼႃႇ၊ ႁဝ်းၸဝ်ႈၸႂ်ၸပ်းဝႆႉဢႃႈ၊ ၼွၼ်းပေႃးဢမ်ႇလပ်းဢႃႈ ၼႆဝႃႈ။ တပဵင်းၵေႃႈ ၵႂႃႇၸွပ်ႇမႃး၊ ၸဝ်ႈၶႃႈ၊ ပိူၼ်ႈမီးၸဝ်ႈမီးၽူဝ်ယဝ်ႉၶႃႈဢေႃႈ ၼႆ။ မီးၵေႃႈလႆႈ၊ ႁဝ်းပဵၼ်ၸဝ်ႈႁေႃၶမ်းလူင်၊ လူဝ်ႇၵႂႃႇဢဝ်မႃး။ ၼႆႉပဵၼ်ၸႂ်သိူဝ်ၸႂ်ၵူတ်ႉဢႃႈ။ မဵဝ်းၼႆႉ ပိူၼ်ႈႁွင်ႉၸႂ်ၵူတ်ႉၼႃႇ၊ လူဝ်ႇၵႂႃႇဢဝ်မႃး။ တေတေဢဝ်မႃးၶႃႈၸဝ်ႈ၊ ပိူၼ်ႈမီးၸဝ်ႈမီးၽူဝ်ၶႃႈလူး။ ႁိူၺ်း ၶုၼ်သိုၵ်းၶဝ်မႃးၼႄႈ၊ ၼႆႉ ဢီႈၼၢင်းၵေႃႉၼၼ်ႉ ႁၢင်ႈလီၼႃႇ၊ ၵဝ်ၶႂ်ႈဢဝ်မႃးဝႆႉၼႂ်းႁေႃ မႃးႁဵတ်းမေးၵေႃႈ ၵႂႃႇဢဝ်မႃး။ ဢေႃႈ တေတေဢဝ်မႃးၶႃႈၸဝ်ႈႁဝ်း။ ၸဝ်ႈသြႃႇတႃႇသႅင်ဝႃႈ ပေႃးဢဝ်ယၢပ်ႇဢဝ်မႄႈမၢႆႈ၊ ပေႃးဢဝ်ငၢႆႈဢဝ်မႄႈႁၢင်ႉ။ ပေႃးဢဝ်ယၢပ်ႇဢဝ်ႁၢင်ႈၼေႃႈ၊ ပေႃးဢဝ်ငၢႆႈ ၼႂ်းလၢႆးၸဝ်ႈႁေႃၶမ်းၸႂ်ၵူတ်ႉ ဢဝ်မေးဝႃႈၼႆ၊ ပေႃးဢဝ်ယၢပ်ႇဢဝ်မႄႈမၢႆႈ၊ ပေႃးဢဝ်ငၢႆႈဢဝ်မႄႈႁၢင်ႉၼႆ။ ၶုၼ်သိုၵ်းၶဝ် ဢေႃႈ ပွင်ႇၸႂ်ၶႃႈၸဝ်ႈႁဝ်းၼေႃႈ ၼႆ ၵႂႃႇၽႅဝ်တီႈႁိူၼ်းဢၢႆႈတုၵ်ႉၵတႃႇၵူၼ်းၽၢၼ်။ ၶုၼ်သိုၵ်းၶဝ်ၵေႃႈ ဝႅတ်ႉႁိူၼ်းပႆၼႆ။ ဢၢႆႈတုၵ်ႉၵတႃႇ ၼႆ ဢေႃႈ ယင်းၶႃႈၸဝ်ႈသိုၵ်းႁဝ်းၶဝ် တၢင်းၽိတ်းမႂ်းမီး မႂ်းဢမ်ႇႁူႉဢႃႈ။ မီးယင်ၶႃႈၸဝ်ႈ။ ႁူႉယူႇ ၸဝ်ႈႁေႃၶမ်းတေလဵပ်ႈလူင်းမႃးတၢင်းဝၢၼ်ႈသူၼႆႉ မႂ်းဢမ်ႇထိင်းမေးမႂ်းလီလီ။ မေးမႂ်းၼႆႉ ႁၢင်ႈလီ မႂ်းလူဝ်ႇဝႆႉၼႂ်းလုၵ်းၼႂ်းၶၼ်း၊ ဢမ်ႇတွင်ႉလူဝ်ႇပၼ်ဢွၵ်ႇမႃးတူၺ်း၊ မႂ်းသမ်ႉပၼ်မေးမႂ်းဢွၵ်ႇမႃး တၢင်းၽိတ်းမႂ်း။ ၸဝ်ႈၶမ်းႁၼ်ႁႄ မႂ်းၸဝ်ႈၸႂ်ၸပ်းၼွၼ်းလပ်းလႆႈလႄႈ တေမႃးဢဝ်မေးမႂ်း မိူဝ်းဝႆႉၼႂ်းႁေႃ မႂ်းတေဝႃႈႁိုဝ်။ ဝႃႈဢၢႆႈတုၵ်ႉၵတႃႇႁၢမ်ႈတိုဝ်း ၵႃႈလႆႈၼႄႇ မေးလၵ်ႉမေးၵဝ်ႁၵ်ႉလႄႈ ႁဝ်းဢဝ်ၵႂႃႇလူင် ဢဝ်တူၺ်းလႄႈ ထွတ်ႇလႅဝ်းႁၢမ်ႈၵၼ်ၼႃႇႁဝ်းၼႆလႄႈ ဢဝ်ငၢႆႈႁႃႉ ဢဝ်ယၢပ်ႇဢႃႈ။ ၸဝ်ႈၶမ်းသင်ႇမႃးဝႃႈ ပေႃးဢဝ်ယၢပ်ႇ ႁႂ်ႈဢဝ်မႄႈမၢႆႈဝႃႈ။ ပွင်ႇဝႃႈ လူဝ်ႇၽၼ်းၽူဝ်တၢႆပႅတ်ႈ၊ ပေႃးၽူဝ်တၢႆ ဢီးၵေႃႉၼႆႉ တေပဵၼ်သင်ၵႃႈ။ ပေႃးဢဝ်ယၢပ်ႇ ဢဝ်မႄႈမၢႆႈ၊ ပေႃးဢဝ်ငၢႆႈ ဢဝ်မႄႈႁၢင်ႉၼႆ ပေႃးၶုၼ်သိုၵ်းၶဝ်ဝႃႈ ဢၢႆႈတုၵ်ႉၵတႃႇ မေးမႂ်းၼႆႉ ႁၢင်ႈလီၼႃႇ၊ ၸဝ်ႈၶမ်းႁၼ်ၼႆႉ ၸႂ်ပေႃးၸပ်းၼွၼ်း ပေႃးဢမ်ႇလပ်း ပေႃးဢမ်ႇၸၢင်ႈပွင်ၵၢၼ်ဝၢၼ်ႈမိူင်းယဝ်ႉ။ မႂ်းတေဝႃႈႁိုဝ်လႄႈ၊ မၼ်းၸဝ်ႈၵေႃႈ ပဵၼ်ၽူႈဢုပ်ႉဝၢၼ်ႈဢုပ်ႉမိူင်းႁဝ်း။ ဢၢႆႈတုၵ်ႉၵတႃႇ ပွင်ႇၸႂ် ဢေႃႈ ဢမ်ႇပဵၼ်သင်ၶႃႈ၊ တေႃႇၸဝ်ႈဝေႇသၼ်ႇတရႃႇ ယင်းၸုၼ်ႉလုၵ်ႈလူႇမေးယူႇလူင်ဢႃႈ။ ၶႃႈၵေႃႈ ဢမ်ႇပဵၼ်သင်ၶႃႈ၊ တမ်းၸႂ်ၶႃႈ၊ ၼင်ႇႁိုဝ်ၸဝ်ႈၶမ်းၵေႃႈ တေဢမ်ႇၽိတ်းၵႃႇမေႇသုၼၼ်ႉ မေးၶႃႈၼႆႉ ၶႃႈတေပႅတ်ႈပၼ်ၸဝ်ႈႁေႃၶမ်းၶႃႈ ပေႃးၼႆတႄႉၵေႃႈ ပေႃးပႅတ်ႈပႅတ်ႈၵေႃႈ ပဵၼ်မႄႈႁၢင်ႉၼၼ်ႉၼႃႇၼေႃႈ။ ပေႃးဢဝ်ယၢပ်ႇ ဢဝ်မႄႈမၢႆႈ၊ ပေႃးဢဝ်ငၢႆႈ ဢဝ်မႄႈႁၢင်ႉၼေႃႈ။ ပေႃးၽူဝ်တၢႆ ပိူၼ်ႈႁွင်ႉဝႃႈမႄႈမၢႆႈ၊ ပေႃးၽူဝ်ပၢႆႈ ပိူၼ်ႈႁွင်ႉဝႃႈမႄႈႁၢင်ႉ။ မႄႈသေႃးပႃႇၵၶဝ်တႄႉ ပဵၼ် မၼ်းဝႃႈပဵၼ်မႄႈသင်တႄႉ ဢမ်ႇႁူႉ ၵေႃႈဢထၢင်ႇဢမ်ႇပႆႇတိူဝ်ႉ တၢင်းၵျိူၵ်ႈဢမ်ႇပႆႇသဵင်ႈမူတ်း ဢမ်ႇႁိုင်ဢမ်ႇၼၢၼ်း မၼ်းၼၢင်းၶိုၼ်းဢူဝ်ၽဝ်ထႅင်ႈၵေႃႉဢႃႈ ၵေႃႈမႃး မၼ်းၼၢင်းဢူဝ်ၽဝ် ဢဝ်ၽူဝ်ၼႆၵေႃႈ ဢူဝ်ၽဝ်ၼႆၵေႃႈၼႃႇ မၼ်းဢဝ်ၽူဝ်ထႅင်ႈဝႃႈ ၽိူဝ်ႇဢဝ်ၽူဝ်ပွၵ်ႈၼႆႉ ၽၢႆႇၽူဝ်ၼၼ်ႉ ပႃးမႃးၸွမ်းလုၵ်ႈဢွၼ်ႇၵေႃႉဢႃႈ သမ်ႉမီးၸၢႆးဢွၼ်ႇၵေႃႉမႃးၸွမ်း ပဵၼ်လုၵ်ႈၶိင်းၼၼ်ႉၼႃႇ ၶႃသွင်ၵေႃႉၽူဝ်မေးမႃးဢဝ်ၵၼ်ၼႆႉ ယူႇၸွမ်းၵၼ်။ ၵူၼ်းလူင်ၼႆႉ ပိူၼ်ႈႁၵ်ႉၵၼ်ၼႆႉ ပိူၼ်ႈဢဝ်ၵၼ်ၼႆႉ ယူႇၸွမ်းၵၼ်ၼႃႇ။ လုၵ်ႈဢွၼ်ႇသွင်ၵေႃႉၼႆႉတႄႉၵေႃႈ ပဵၼ် လႆႈဝႃႈ ၸၢႆးသေႃးပႃႇၵၼႆႉ မၼ်းမီးၼွင်ႉၵဵပ်းၵေႃႉၼိုင်ႈၼႆႉ သမ်ႉမီးဢူႈသိုပ်ႇဢေႈ။ လုၵ်ႈဢွၼ်ႇသွင်ၵေႃႉ လဵၼ်ႈၸွမ်းၵၼ် မၢင်ပွၵ်ႈၵေႃႈ မႅၼ်ႈၵၼ် ဢဵၼ်ၵေႃႉၵၼ် ဢၢႆႈပီႈဢိူဝ်ႈ ဢၢႆႈၼွင်ႉဢိူဝ်ႈ ႁဵတ်းၵေႃႉၵၼ် လီလီငၢမ်းငၢမ်း။ မၢင်ပွၵ်ႈ ႁိမ်တၢင်းၵိၼ်ၵၼ် ႁိမ်တၢင်းလဵၼ်ႈၵၼ် သွင်ၵေႃႉပီႈၼွင်ႉ ၽိတ်းၵၼ်။ ပေႃးၽိတ်းၵၼ်ၼေႃႈ ၵူၼ်းၸၢႆးႁူႉၼႃႇ ၶွတ်ႇတႃမိုဝ်းႁၢမ်းၵၼ် ၵၼ်ႉၵၼ် တိၼ်ပိတ်ႉၵၼ် ပေႃးႁႅမ်ၵၼ်မႃး လုၵ်ႈဢူႈသိုပ်ႇၶဝ်ၼႆႉ သမ်ႉပႄႉလႆႈသေႃးပႃႇၵ။ သေႃးပႃႇၵ တူပ်ႇပၼ်မၼ်းၼႃႇ ႁႆႈၵႂႃႇၸူးဢူႈၶဝ် ဢူႈဢိူၺ်း သေႃးပႃႇၵ ႁႅမ်ၸၢႆးဢေႃႈ ၼႆၵေႃႈ ႁႆႈတေႃႇဢူႈမၼ်းၼႃႇ။ ၵူၼ်းၼၼ်ႉဝႃႈၼႆ ၽႂ်သေဢမ်ႇဝႃႈ ပေႃးပိူၼ်ႈမႃးတိူဝ်ႉလုၵ်ႈႁဝ်းၼႆ ၸွင်ႇတိူဝ်ႉပႃးၸႂ်ၸဝ်ႈၵဝ်ႇဢႃႈ။ ပေႃးပိူၼ်ႈမႃးၽိတ်းလုၵ်ႈႁဝ်း ၸွင်ႇႁဝ်းၽိတ်းၸွမ်း။ ၸႂ်ႁဝ်းၵေႃႈၽိတ်းၸႂ်ၸွမ်းမိူၼ်ၼႃႇ ၶိင်းၼႆႉၵေႃႈၽိတ်းၸႂ် ဢၢႆႈသေႃးပႃႇၵၼႆႉ မႃးႁႅမ်လုၵ်ႈၵဝ်။